ပဵၼ်ၾႆး တီႈဝဵင်းၼမ်ႉၶမ်း မႆႈပႃးႁိူၼ်းယေးလႄႈ လူတ်ႉၵႃးလူႉသုမ်းၼမ်။ ဝၼ်းထီႉ 10 လိူၼ်ထူၼ်ႈ 5 ပီ 2019 ၼႆႉ မိူဝ်ႈၼႆႉ ယၢမ်းၵၢင်ဝၼ်း ၾႆးမႆႈထၢင်ၼမ်ႉမၼ်း ဢၼ်မီးၼႂ်းပွၵ်ႉဝဵင်းသႃႇ ဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ ႁဵတ်းႁႂ်ႈထၢင်ၼမ်ႉမၼ်းလူတ်ႉ ၼမ်ႉမၼ်းထၢတ်ႈသီႇ ဢၢၼ်ႇႁူဝ်ပၢၵ်ႇ ၽုင်ႉတႅၵ်ႇပဵၼ်ၾႆး မႆႈပႃးႁိူၼ်းလႄႈ လူတ်ႉၵႃးၸဝ်ႈၶွင်ထၢင်ၼမ်ႉမၼ်း။ ၸၢႆးပႃႉမိၼ်ႉ ၵူၼ်းၼႂ်းပွၵ်ႉဝဵင်းသႃႇ ဢၼ်ၵႂႃႇၸွႆႈထႅမ်ဝွတ်ႇၾႆးၼၼ်ႉ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ တီႈဢၼ်ၾႆးမႆႈၼၼ်ႉ ပဵၼ်ႁိူၼ်းပီႈၼွင်ႉၸၢဝ်းၶႄႇ ပဵၼ်ၸဝ်ႈၶွင်ဢၼ်သူင်ႇၶၢႆၼမ်ႉမၼ်းလူတ်ႉ ၼႂ်းဝဵင်းၼမ်ႉၶမ်း။ ၼႂ်းဝၢင်းႁိူၼ်းၶဝ်ၼၼ်ႉ သိမ်းၶင်ဝႆႉထၢင်ၼမ်ႉမၼ်းဢၢၼ်ႇႁူဝ်ပၢၵ်ႇ။ ၾႆးလႆႈမႆႈယွၼ်ႉသင်တႄႉတႄႉၼႆၼၼ်ႉ ပႆႇႁူႉလွင်ႈတၢင်းမၼ်းလီသေတႃႉ လႆႈငိၼ်းပိူၼ်ႈဝႃႈ ၶၢဝ်းယၢမ်းမိူဝ်ႈၶဝ်တိုၵ်ႉထႅမ်ၼမ်ႉမၼ်းယူႇၼၼ်ႉ သမ်ႉပဵၼ်ၽွင်းမိူဝ်ႈလႅတ်ႇမႆႈႁႅင်းၼႃႇလႄႈ ၸင်ႇလုၵ်ႉပဵၼ်ပဵဝ်ၾႆးသေ ၽုင်ႉတႅၵ်ႇၵႂႃႇ။ ထၢင်ၼမ်ႉမၼ်းၽုင်ႉတႅၵ်ႇပဵၼ်ၾႆးၶိုၼ်ႈၾႃႉ လုၵ်ႈၼိုင်ႈယဝ်ႉလုၵ်ႈၼိုင်ႈ ၶၢတ်ႈလၢမ်းဝႃႈ ထၢင်ၼမ်ႉမၼ်းဢၼ်ၾႆးမႆႈ တေမီးဢၢၼ်ႇႁူဝ်ပၢၵ်ႇၼႆယဝ်ႉ။ ၾႆးမႆႈမိူဝ်ႈ 11 မူင်း 52 ၼၼ်ႉၶႃႈ ပဵၼ်ႁိူၼ်းၼႆႉ မၼ်းလွင်ႈၼမ်ႉမၼ်းဝႆႉၶႃႈ။ ၵႃႈဢိင်လွင်ႈၼႆႉတၢႆၼႃႇ ၶဝ်မႃးဢဝ် ယၢင်ႇမႃးတႅမ်ႈၼမ်ႉမၼ်းၼႆႉ မၼ်းၶၼ်တႅၵ်ႇမႆႈၶႃႈၼႃႇ။ ၶဝ်ပွၵ်ႈသႂ်ႇမႃးတႅမ်ႈၼမ်ႉမၼ်းၼႆႉ ယၢင်ႇၶိုၼ်ႈတၢင်းၾႆးမႆႈၶႃႈၼႃႇ။ ပဵၼ်မၼ်းသီႇၶႃႈၼႃႇ။ မၼ်းပဵၼ်ၶဝ်ပဵၼ်သီႇ ၼႆႉၶႃႈ ၶဝ်ၶွင်ၸႂ်ႉတီႈၼႆႈ ၶွင်ၸႂ်ႉတူဝ်ႁိူၼ်းၶႃႈ ၶိုဝ်းဢၼ်မီးတီႈပၢၼ်ၵေႃႈမီးၶႃႈၼႃႇ ၶိုဝ်းတႅၵ်ႇၵေႃႈတႅၵ်ႇၶႃႈၼႃႇ ဢၢၼ်ႇႁူဝ်ပၢၵ်ႇၶႃႈ ဢၢၼ်ႇႁူဝ်ပၢၵ်ႇၶႃႈ။ ၸၢႆးထုၼ်းသူၺ်ႇ ၽူႈၶဝ်ႈၸုမ်းတပ်ႉၶႄမွတ်ႇၾႆး ၸႄႈဝဵင်းၼမ်ႉၶမ်းၵေႃႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ပေႃးလႆႈႁူႉဝႃႈၾႆးမႆႈၼႆၵေႃႈ လူတ်ႉၵႃးၶႄမွတ်ႇၾႆး ဢၼ်မီးတီႈၼမ်ႉၶမ်းလႄႈ မူႇၸေႊ ဢွၼ်ၵၼ်မႃးမူတ်းတင်းသဵင်ႈ မီး 21 လမ်း။ ၵူၺ်းၵႃႈ ႁိူၼ်းၶဝ်ၼၼ်ႉ သမ်ႉယူႇၼိူဝ်ၵွင်းသေ ပႆဢမ်ႇၵႃး တၢင်းၵႂႃႇႁိူၼ်းၶဝ်ၵေႃႈ ၵႅပ်ႈၼႃႇလႄႈ မီးတၢင်းယၢပ်ႇၽိုတ်ႇသေ ဢမ်ႇၸၢင်ႈၶႄမွတ်ႇလႆႈၵမ်းလဵဝ်။ ၵွပ်ႈၼၼ် ၾႆးလႆႈမႆႈၵႂႃႇ တင်ႈတႄႇၵၢင်ဝၼ်း 12 မူင်း ထိုင်ႁူဝ်ၶမ်ႈ 3 မူင်း ၶၢဝ်းႁိုင်လႆႈမီးၵႂႃႇ မွၵ်ႈ 3 ၸူဝ်ႈမူင်း ၸင်ႇၵွႆႈတဵတ်ႇယဵၼ်ၵႂႃႇၼႆယဝ်ႉ။ ၶႃႈၶေႃၵဵဝ်ႇၵပ်းလုၵ်ႉၾႆးၵေႃႈ ယႂ်ႇၵႂႃႇၶႃႈၼႃႇ။ မၼ်းပဵၼ်ၾႆးၼမ်ႉမၼ်းလၢႆလၢႆ ၵေႃႈမႃးဢၼ်ၵႃႈဢဝ်ၵႂႃႇၸိူဝ်းၼႆႉ တႄႇၵွင်ႈတီႈမၼ်းၵေႃႈ မၼ်းၵဵပ်းဝႆႉၵႃႈ ၵႃႈဢဝ်တီႈၶဝ်ႈၼႃႇ မၼ်းၶဝ်ႈလႆႈၵူႈၽၢႆႇ မၼ်းၶဝ်ႈလႆႈၵူႈၽၢႆႇၶႃႈ။ ၵေႃႈၶွၼ်ႈတၢင်းမၼ်းၵဵပ်းၶႃႈ မၢၼ်ႈဝဵင်းသၢႆၸိူဝ်းၼၼ်ႉ ၼမ်ယူႇသုင်ႁိုဝ် ၼမ်ႉၶမ်းဢိတ်းၶႃႈ။ လႆႈဝၢင်းၶဝ်ၼၼ်ႉ မီးလူတ်ႉၵႃးၶူၺ်းပလူးလမ်းၼိုင်ႈၶႃႈ ၼၼ်ႉ မႆႈၽႃႈတွင်ႉဢႃႈ ပဵၼ်ၵေႃႈပႃးဢႃႈ ပေႃးၶႃႈ မၼ်းလႆႈသင်ၼႆႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ယွၼ်ႉၾႆးမႆႈလႄႈ ထၢင်ၼမ်ႉမၼ်းဢၢၼ်ႇႁူဝ်ပၢၵ်ႇ လႆႈလူႉသုမ်းသေ ပႆဢမ်ႇၵႃး ႁိူၼ်းၶဝ်ဢၼ်ပဵၼ်ႁိူၼ်းၸၼ်ႉလဵဝ်ၼၼ်ႉၵေႃႈ မႆႈၵႂႃႇပႅတ်ႈမူတ်း။ ၶူဝ်းႁိူၼ်းၶူဝ်းယေးၵေႃႈ ဢမ်ႇတၼ်းလႆႈသင်သေဢိတ်း။ လူတ်ႉၵႃးလမ်းၼိုင်ႈ ဢၼ်မီးၼႂ်းဝၢင်းႁိူၼ်းၶဝ်ၵေႃႈ လႆႈမႆႈပႃးၵႂႃႇၸွမ်း။ ၵႃႈၶၼ်ဢၼ်လူႉဢၼ်သုမ်းတင်းသဵင်ႈတႄႉ ၽၢႆႇႁူင်းပလိၵ်ႈႁၢၼ်ၼမ်ႉၶမ်းၶဝ် တိုၵ်ႉၼပ်ႉသွၼ်ႇပႆႇယဝ်ႉလႄႈ ပႆႇပႃးလႆႈႁူႉ။ ၵမ်းလီလႄႈ ဢမ်ႇမီးၽႂ်လႆႈတိူဝ်ႉမၢတ်ႇၸဵပ်းသင်ၼႆယဝ်ႉ။ ၶႃႈႁဝ်း ယိင်းလႃႇဝၼ်း ဢၢၼ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။